မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ်တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈႁဝ်းယိင်းမူၵ်ႇၶမ်း တေမီးၶၢဝ်ႇ ဝတ်ႉၵျွင်းမုၼ်ၸဝ်ႈ ဝၢၼ်ႈၵုင်းသၢင်ႇ ၼွင်ၶဵဝ် ၸတ်းႁဵတ်းပၢင်ႁူပ်ႉထူပ်း ၶေႃႈသင်ႇသွၼ် ၸီႉၼႄသဵၼ်ႈတၢင်း တေမႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇၶႃႈ။ တီႈဝတ်ႉၵျွင်းမုၼ်ၸဝ်ႈ ဝၢၼ်ႈၵုင်းသၢင်ႇ ဢိူင်ႇၵုင်းသၢင်ႇ ၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ လႆႈၸတ်းႁဵတ်းပၢင်ႁူပ်ႉထူပ်း ၶေႃႈသင်ႇသွၼ် ၸီႉၼႄသဵၼ်ႈတၢင်းလႄႈ ၶေႃႈၵႂၢမ်းသင်ႇသွၼ် ၽြႃးပဵၼ်ၸဝ်ႈၵႂႃႇ ယဝ်ႉတူဝ်ႈလီငၢမ်း။ မိူဝ်ႈဝၼ်းထီႉ 27 လိူၼ် 7 ပီ 2016 ယူႇတီႈၸဝ်ႈသြႃႇၼင်ႈၵျွင်း ၸဝ်ႈၵဝိတသ ၵိင်ႇလႃႇရသေ လႆႈၽိတ်ႈမွၵ်ႇထိုင် တၵႃႇဝၢၼ်ႈၵုင်းသၢင်ႇ တင်းဝၢၼ်ႈသေဢမ်ႇၵႃး ၽိတ်ႈမွၵ်ႇပႃးၸဵမ် ၽူႈၶိုၼ်ႈၵျွင်း လၢႆလၢႆဝၢၼ်ႈ မိူၼ်ၼင်ႇ ဝၢၼ်ႈပၢင်ၶေႃလႆ ဝၢၼ်ႈမႂ်ႇ ဝၢၼ်ႈၼႃး ၸဵမ်ၵႂႃႇၸိူဝ်းၼႆႉယဝ်ႉ။ ပၢင်ႁူပ်ႉထူပ်းၼၼ်ႉ လႆႈတႄႇမိူဝ်ႈၶၢဝ်းယၢမ်း 13 မူင်းၵၢင်ဝၼ်း တေႃႇထိုင်ၶၢဝ်းယၢမ်းႁူဝ်ၶမ်ႈ 12 မူင်း။ ၽူႈၶိုၼ်ႈႁွတ်ႈၼႂ်းပၢင်ႁူပ်ႉထူပ်းတင်းသဵင်ႈ ႁူဝ်ၵူၼ်းတေမီး 300 ၵေႃႉပၢႆပၢႆ ဝႃႈၼင်ႇၼႆ။ ဢၼ်လႆႈၸတ်းႁဵတ်းပၢင်ႁူပ်ႉထူပ်း ၶေႃႈသင်ႇသွၼ် ၸီႉၼႄသဵၼ်ႈတၢင်း ဝၼ်းမိူဝ်ႈၼႆႉ ယွၼ်ႉဝႃႈ မိူဝ်ႈဢွၼ်တၢင်း ဝၢၼ်ႈၵုင်းသၢင်ႇၼႆႉ ယုပ်ႈယွမ်းလွင်ႈၽွမ်ႉႁူမ်ႈ ၵႆႉမီးပၼ်ႁႃ မဵဝ်းၼိုင်ႈယွၼ်ႉမဵဝ်းၼိုင်ႈလႄႈ ၸင်ႇလႆႈၸတ်းႁဵတ်း။ ၵဵဝ်ႇၵပ်းလွင်ႈတၢင်း ၼႂ်းပၢင်ႁူပ်ႉထူပ်းၼႆႉသေ ၸဝ်ႈၼင်ႈၵျွင်း ၵဝိတသ ၵိင်ႇလႃႇရ လႆႈပၼ်ၶေႃႈသင်ႇသွၼ် ၸီႉၼႄသဵၼ်ႈတၢင်းၵႂႃႇ ႁႃႈၶေႃႈ။ ၼိုင်ႈ ႁႂ်ႈမေႃယူႇၸွမ်းၶေႃႈသင်ႇသွၼ်ၵႂႃႇၽႂ်မၼ်း။ သွင် ႁႂ်ႈမေႃယူႇၸွမ်းၶေႃႈသင်ႇသွၼ်ၽြႃးပဵၼ်ၸဝ်ႈသေလႄႈ လႅၵ်ႈလၢႆႈပႅတ်ႈၸႂ်မိူၵ်ႈလိူင်ႇ လိူၵ်ႈဢဝ်ၸႂ်လီသေ ၽွမ်ႉႁူမ်ႈၵၼ်ၵႂႃႇ ၵတ်းၵတ်းယဵၼ်ယဵၼ်။ သၢမ် ႁႂ်ႈမီးလွင်ႈၽွမ်ႉႁူမ်ႈၵၼ် ၼႂ်းဝၢၼ်ႈၽႂ်သူၼ်မၼ်းသေ ႁႂ်ႈမေႃယွမ်းမႃႇၼႃႉတေႃႇၵၼ် ႁႂ်ႈမီးလွင်ႈၶိုၼ်ႈသၢင်ႈၶိုၼ်ႈသုင်ၵႂႃႇ။ သီႇ ႁႂ်ႈၵူႈၵေႃႉမီးလွင်ႈမေႃႁၵ်ႉထိင်းသိမ်းသၽႃႇဝ မိူၼ်ၼင်ႇၼမ်ႉ လွႆ ၸႃႉၵႂႃႇၸိူဝ်းၼႆႉ။ ႁႃႈ ႁႂ်ႈမေႃႁၵ်ႉလိၼ်ၽုၵ်ႇသွမ်ႈၽႂ်မၼ်း ၵွပ်ႈဝႃႈၵူၼ်းဝၢၼ်ႈၼႆႉ ၸႂ်ယႂ်ႇလိၼ်ၽုၵ်ႇသွမ်ႈၵူၺ်းလႄႈ ပေႃးပဵၼ်လႆႈ ယႃႇႁႂ်ႈၶႃပၼ်ၵူၼ်းတၢင်ႇၶိူဝ်း ဝၢႆးမႃး ၵူဝ်လႆႈပဵၼ်ၶွင်ပိူၼ်ႈၵႂႃႇလႄႈ ၵူဝ်လႆႈၼႅင်ၸႂ်ၶိုၼ်း မွၵ်ႇလၢတ်ႈၼႄၼင်ႇၼႆသေ ႁုပ်ႈသိမ်းပၢင်ႁူပ်ႉထူပ်းၵႂႃႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ်ၶႃႈ ၵမ်းၼႆႉ တေလႆႈငိၼ်းထွမ်ႇၶၢဝ်ႇ ၼႂ်းတွၼ်ႈၵၢၼ်မိူင်းၼႆၶႃႈ။ မႂ်ႇသုင်ၶႃႈ ၵမ်းၼႆႉ ၶၢဝ်ႇယိင်းသဵင်ၸိုင်ႈတႆး မီးၶၢဝ်ႇ လူင်ပွင်ၸိုင်ႈမိူင်းၸပၢၼ်ႇ ၽိတ်ႈမွၵ်ႇၸၢဝ်းၶိူဝ်းပႅတ်ႇၸုမ်း ဢၼ်လူင်းလၢႆးမိုဝ်း NCA ႁႂ်ႈမိူဝ်းႁူပ်ႉထူပ်းၸွမ်ၽွင်းလူင်မိူင်းၸပၢၼ်ႇ။ တူဝ်တႅၼ်းၸုမ်းလူင်ပွင်ၸိုင်ႈမိူင်းၸပၢၼ်ႇလႄႈ တူဝ်တႅၼ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းပႅတ်ႇၸုမ်း ဢၼ်လူင်းလၢႆးမိုဝ်း NCA ဝႆႉၼၼ်ႉ ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းလူင်တႃႈၵုင်ႈသေ ၽၢႆႇၸပၢၼ်ႇ မီးလွင်ႈၽိတ်ႈမွၵ်ႇ ႁႂ်ႈၸၢဝ်းၶိူဝ်းပႅတ်ႇၸုမ်း မိူဝ်းဢႅဝ်ႇယဵမ်ႈႁူပ်ႉထူပ်းၸွမ်ၽွင်းလူင်မိူင်းၸပၢၼ်ႇ ဝႃႈၼႆ။ မိူဝ်ႈဝၼ်းထီႉ 27 ဝၼ်း 7 လိူၼ် 2016 ယၢမ်းႁူဝ်ၶမ်ႈ 18 မူင်း ထိုင် 19 မူင်း ပူၼ်ႉမႃးၼၼ်ႉ ႁူဝ်ပဝ်ႈသၽႃး မိတ်ႉသတႃႇ ဢိၶျိရူဝ်ႇ ဢၢႆႇသႃႇဝႃႇယီႇ ၽူႈၼမ်းၼႂ်း မိတ်ႉသတႃႇ ဢႃႇၸႃႇ ဢၢႆႇသႃႇဝႃႇယီႇ ၼႂ်းၸုမ်းလူင်ပွင်ၸိုင်ႈမိူင်းၸပၢၼ်ႇလႄႈ တင်းတူဝ်တႅၼ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းပႅတ်ႇၸုမ်း EAO ၸိူဝ်းလူင်းလၢႆးမိုဝ်း NCA လႆႈႁူပ်ႉဢုပ်ႇဢူဝ်းၵၼ် တီႈၼႂ်းႁူင်းလိုဝ်ႈသဝ်း Sky Star Hotel ဢၼ်မီးၼႂ်းဝဵင်းလူင်တႃႈၵုင်ႈၼၼ်ႉ။ ၼႂ်းၼၼ်ႉ ၽၢႆႇၸုမ်းလူင်ပွင်ၸိုင်ႈမိူင်းၸပၢၼ်ႇ ၶႂ်ႈႁူမ်ႈမိုဝ်းတင်းၸၢဝ်းၶိူဝ်းပႅတ်ႇၸုမ်းသေ တင်ႈၶွမ်ႇပၼီႇ ႁဵတ်းပၢႆးမၢၵ်ႈမီးၵႂႃႇၸွမ်းၵၼ် တေၸွႆႈထႅမ်ပူၵ်းပွင် ၼႂ်းပိုၼ်ႉတီႈၸၢဝ်းၶိူဝ်းပႅတ်ႇၸုမ်းၵႂႃႇ။ ၽၢႆႇၸၢဝ်းၶိူဝ်းၵေႃႈဝႃႈ သင်တေႁူမ်ႈၵၼ်ပိုတ်ႇၶွမ်ႇပၼီႇၸိုင် ၶႂ်ႈႁႂ်ႈၽၢႆႇလူင်ပွင်ၸိုင်ႈမိူင်းၸပၢၼ်ႇ ၸွႆႈထႅမ်ထိုင်လႆႈ တီႈၼိူဝ်ၶွမ်ႇပၼီႇၼၼ်ႉၵမ်းသိုဝ်ႈ ဢမ်ႇၶႂ်ႈႁႂ်ႈလႆႈမီးဢၼ်ၶၢမ်ႇၵၢင်သေ ၸွႆႈထႅမ်ၵၼ် ဝႃႈၼႆ။ ၽၢႆႇၼိုင်ႈၵေႃႈ ယူႇတီႈပၢင်ဢုပ်ႇဢူဝ်း တီႈတႃႈၵုင်ႈၼႆႉသေ လႆႈၽိတ်ႈမွၵ်ႇၸၢဝ်းၶိူဝ်းပႅတ်ႇၸုမ်းဝႃႈ ပေႃးထိုင်မႃးၼႂ်းလိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 13 14 ၼႆႉ ၶႂ်ႈႁႂ်ႈၽူႈၼမ်းတင်းပႅတ်ႇၸုမ်း လႆႈမိူဝ်းဢႅဝ်ႇယဵမ်ႈတီႈမိူင်းၸပၢၼ်ႇသေ ႁူပ်ႉထူပ်းတင်းၸွမ်ၽွင်းလူင်မိူင်းၸပၢၼ်ႇၵႂႃႇ ဝႃႈၼႆ။ ၵူၺ်းၵႃႈ ၵဵဝ်ႇလွင်ႈတေပိုတ်ႇဢမ်ႇပိုတ်ႇၶွမ်ႇပၼီႇလႄႈ လွင်ႈတေမိူဝ်းဢႅဝ်ႇဢမ်ႇမိူဝ်းဢႅဝ်ႇမိူင်းၸပၢၼ်ႇၼၼ်ႉ ယူႇတီႈတူဝ်တႅၼ်းၽၢႆႇၸၢဝ်းၶိူဝ်းတင်းပႅတ်ႇၸုမ်းတႄႉဝႃႈ တေၶိုၼ်းမႄးဢဝ်လွင်ႈတၢင်း ဢၼ်ဢုပ်ႇၵၼ်ၸိူဝ်းၼႆႉသေ တၢင်ႇထိုင်တီႈၽူႈၼမ်းတင်းပႅတ်ႇၸုမ်းယဝ်ႉ ၸင်ႇၶႂ်ႈပွင်ႇလႅင်းၶိုၼ်းၵႂႃႇၵမ်းလင် ဝႃႈၼႆ။ ၼွၵ်ႈသေၼၼ်ႉ ၽၢႆႇလူင်ပွင်ၸိုင်ႈမိူင်းၸပၢၼ်ႇ လႆႈလၢတ်ႈၵႂႃႇဝႃႈ တေဢဝ်တူၼ်ႈမွၵ်ႇၵွၼ် သႃႇၵူႇရႃႇ ဢၼ်မီးတီႈမိူင်းၸပၢၼ်ႇ 10,000 တူၼ်ႈ ႁဵတ်းပဵၼ်ၶွင်ၽၢၵ်ႇတွၼ်ႈတႃႇ ပၼ်တီႈၼႂ်းၸုမ်းၸၢဝ်းၶိူဝ်း EAO ပႅတ်ႇၸုမ်း ႁႂ်ႈလႆႈဢဝ်ၽုၵ်ႇသွမ်ႈဝႆႉ ၼႂ်းၼႃႈတီႈၽႂ်မၼ်းသေ ႁႂ်ႈပဵၼ်တီႈမၢႆတွင်း တႃႇလွင်ႈငမ်းယဵၼ်လႄႈ ႁႂ်ႈပဵၼ်တီႈၶုၵ်းၸႂ်လႆႈ ၵေႃႉသိုၵ်းၸပၢၼ်ႇ ၸိူဝ်းလႆႈလူႇၼိူဝ်ႉလိူတ်ႈသၢႆၸႂ်ၵႂႃႇ ၼႂ်းၼႃႈသိုၵ်း ၵမ်ႇၽႃႇပွၵ်ႈသွင် ႁူမ်ႈၵူၼ်း 160,000 ၵေႃႉၼၼ်ႉ ဝႃႈၼႆ။ လႆႈႁူႉဝႃႈ ႁူဝ်ပဝ်ႈသၽႃး မိတ်ႉသတႃႇ ဢိၶျိရူဝ်ႇ ဢၢႆႇသႃႇဝႃႇယီႇ လႄႈ ၽူႈၼမ်းၼႂ်း မိတ်ႉသတႃႇ ဢႃႇၸႃႇ ဢၢႆႇသႃႇဝႃႇယီႇ ၼႂ်းၸုမ်းလူင်ပွင်ၸိုင်ႈမိူင်းၸပၢၼ်ႇ တေမီးလွင်ႈႁူပ်ႉထူပ်းတင်း ၽူႈၵိူဝ်းၵုမ်ၸိုင်ႈမိူင်း ၼၢင်းဢွင်ႇသၢၼ်းသူႉၵျီႇ လႄႈ ၽူႈၵွၼ်းသိုၵ်းမၢၼ်ႈသုင်သုတ်း ၸွမ်ၸိၵ်းသိုၵ်းလူင် မိၼ်းဢွင်ႇလႅင်ႇ ထႅင်ႈသေ တေဢဝ်လွင်ႈတၢင်းဝႃႈ တေၸွႆႈထႅမ်ပူၵ်းပွင် ၼႂ်းပိုၼ်ႉတီႈၸၢဝ်းၶိူဝ်းပႅတ်ႇၸုမ်းၼၼ်ႉသေ ဢုပ်ႇဢူဝ်းၵၼ်ၵႂႃႇတင်း ၼၢင်းဢွင်ႇသၢၼ်းသူႉၵျီႇၶဝ်ယူႇ ဝႃႈၼႆ။ ဢေႃႈၶႃႈ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ၶႃႈႁဝ်းယိင်းသဵင်ၸိင်ႇလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းၶႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။